ဢၼ်ပီႈၼွင်ႉႁဝ်းလႆႈတူၺ်းၵႂႃႇမိူဝ်ႈလဵဝ်ၼႆႉတႄႉ တေပဵၼ်ၸိူင်းပွတ်းပွတ်းဢၼ်ၼိုင်ႈ ပဵၼ်ၸိူင်းတၢင်းႁူႉၼႆၶႃႈ။ ၼႂ်းၸိူင်းႁူဝ်ၼႆႉတႄႉၵေႃႈ မၼ်းၵေႃႈမီးလၢႆလၢႆလွင်ႈ။ ၼိုင်ႈၵေႃႈ ယွၼ်ႉၵိၼ်လဝ်ႈၼၼ်ႉၶႃႈၼႃႇ။ ယွၼ်ႉၵိၼ်လဝ်ႈႁေၵေႃႈ ၼႂ်းၼႃႈႁိူၼ်းႁဝ်းၼႆႉၵေႃႈ လႆႈပေႃႈမႄႈႁႃႉ ဢမ်ႇၼၼ်ၵေႃႈ ပေႃႈထဝ်ႈမႄႈထဝ်ႈႁႃႉ လႆႈၽိတ်းမေႃးၵၼ်ၸိူင်ႉၼႆၵေႃႈ မီးၼၼ်ႉၶႃႈၼႃႇ။ သွင် ယွၼ်ႉၵိၼ်လဝ်ႈၼႆႉႁေၵေႃႈ ပေႃႈမႄႈလႆႈၽိတ်းၵၼ် ဢမ်ႇၼၼ်ၵေႃႈ ၵူၼ်းၼႂ်းၼႃႈႁိူၼ်းႁဝ်းၵေႃႈ လႆႈၽိတ်းၵၼ်ၼႆႉ မၼ်းၵေႃႈတေၵိူတ်ႇၶိုၼ်ႈလွင်ႈႁၢႆႉၸႃႉၸိူင်ႉၼႆၶႃႈ။ သၢမ်ၵေႃႈ ယွၼ်ႉၵိူတ်ႇၶိုၼ်ႈလွင်ႈႁၢႆႉၸႃႉၸိူင်ႉၼႆႁေၵေႃႈ ဢၼ်ၵူၼ်းယူႇၸွမ်းႁဝ်းႁႃႉ ဢမ်ႇၼၼ်ၵေႃႈ ပဵၼ်လုၵ်ႈႁႃႉ ပဵၼ်လၢၼ်ႁဝ်းႁႃႉၼႆၵေႃႈ မၼ်းတေလႆႈပၢႆႈတိူဝ်ႉၸႂ်ၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ မၢင်ၵေႃႉၼႆႉ ၵိၼ်လဝ်ႈႁိုဝ် ယွၼ်ႉလဝ်ႈႁိုဝ် လႆႈလူႉသႂ်ႇၸႂ်ၵႂႃႇၼႆၼႆၵေႃႈ ၼႆႉပဵၼ်ၵူၼ်းၼႂ်းၼႃႈႁိူၼ်းႁဝ်းၵေႃႈ တေလႆႈတိူဝ်ႉၸႂ်ၸွမ်းၼၼ်ႉၶႃႈၼႃႇ။ ၶႃႈတႄႉယုမ်ႇယမ်ဝႃႈ ပီႈၼွင်ႉႁဝ်းလႆႈတူၺ်းၸိူင်းႁူဝ်ၼႆႉၵႂႃႇၼႆ တေလႆႈႁူႉဝႃႈ လဝ်ႈၼႆႉမၼ်းမီးလွင်ႈၽွၼ်းႁၢႆႉၸႃႉၸိူင်ႉႁိုဝ်။ ၶႃႈတႄႉၶႂ်ႈတိုၵ်းသူၼ်းဝႃႈ ပီႈၼွင်ႉႁဝ်း သင်ၵိၼ်လဝ်ႈ ႁႂ်ႈမီးသတိ။ ဢီႈသင်ၵေႃႈယဝ်ႉဝႃႈ သင်မေႃၵိၼ်ၼႆၵေႃႈ မၼ်းတေပဵၼ်ၽေးၼၼ်ႉၶႃႈၼႃႇ၊ သင်မေႃၵိၼ်ၼႆၵေႃႈ မၼ်းတေပဵၼ်ယႃၼႆ ၶႂ်ႈႁႂ်ႈဢဝ်ၶေႃႈၵႂၢမ်းဢၼ်ၸိူဝ်းၼႆႉ ႁဝ်းၵေႃႈ ၵႂႃႇတိုၵ်းသူၼ်းတီႈ ၼႂ်းတူင်ႇဝူင်းႁဝ်းႁႃႉ၊ ႁဵတ်းႁႂ်ႈတူင်ႇဝူင်းႁဝ်းၶိုၼ်ႈယႂ်ႇႁႃႉၼႆ ၶႂ်ႈတိုၵ်းသူၼ်းၸိူင်ႉၼႆၶႃႈ။